မႂ်ႇသုင်ၶႃႈ ၼႆႉပဵၼ်ဝီႇတီႇဢူဝ်ႇမၢႆတွင်း ၽွင်းပၢႆးသၢင်ႇလွင်း ဝတ်ႉသီႇလူင်ငိုၼ်း ၸႄႈတွၼ်ႈၵဵင်းမႆႇၼႆၶႃႈဢေႃႈ။ ဢၼ်ၼႆႉ ၽွင်းယၢမ်းတိုၵ်ႉၼိုင်ႈၶဝ်ႈၼဵဝ် တႃႇတေလဵင်ႉပီႈလဵင်ႉၼွင်ႉ မႃးၶဝ်ႈႁူမ်ႈပၢင်ပွႆးႁဝ်းၶႃႈၼႆၶႃႈဢေႃႈ။ ဢၼ်ၼႆႉ ၶဝ်ႈသွႆးလိူင်ၶႃႈၼႃႇ၊ ၶဝ်ႈသွႆးလိူင်ၵူဝ် တႃႇတေလဵင်ႉပီႈလဵင်ႉၼွင်ႉ တေမႃးၶဝ်ႈၼႂ်းပၢင်ပွႆးႁဝ်းၶႃႈ ဝၼ်းထီႉ 30 ၼႆၶႃႈ။ ႁဝ်းႁႃးပီႈၼွင်ႉ မႃးႁူမ်ႈၵိၼ်ႁူမ်ႈလူ ႁူမ်ႈမူၼ်ႈႁူမ်ႈသိူဝ်း ၼႂ်းပွႆးသၢင်ႇလွင်း ဝၼ်းမိူဝ်ႈၼႆႉၼႆၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းလႄႈ သႃႇထု ဢၼုမေႃးတၼႃႇ ဢၵုသူဝ်ႇၸွမ်းလႄႈ မႃးတူၺ်းၶႃႈ။ ၼႆႉၵေႃႈ ၶဝ်ႈသွႆးလိူင်ၼႆၵေႃႈ ၶဝ်ႈသွႆးလိူင် တေသႂ်ႇၼမ်ႉၼႆၵေႃႈ ဢၼ်ၼႆႉၵေႃႈ လီဝၢၼ်ၼႆႉတႄႉၶႃႈ လီဝၢၼ်ၼႆႉတႄႉၶႃႈ။ หนูดีกินหรือยัง หนูดี กินข้าวหรือยัง อันนี้ ဢဝ်တီႈမႃးတီႈၵွင်ႈၼႆႉၶႃႈၼႃႈ။ ဝၢႆးပွႆးၶိုၼ်းမႃးတူၺ်းၶိုၼ်းၼိုင်ႈၼႃႈ။ ၽွင်းယၢမ်းလဵပ်ႈၶူဝ်းလူႇ ဢဝ်ၵုသူဝ်ႇႁူမ်ႈၵၼ်ၼႆၶႃႈ။ ၸိူဝ်းသႃႇမႃးလႄႈသင် ၸိူဝ်းသႃႇမႃးလႄႈသင် ၵုသူဝ်ႇၼိုင်ႈတွၼ်းၵၼ်လီ ၼႂ်းဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်ၵိၼ်ၵၼ်သေၵမ်းၶႃႈ။ ပီႈၼွင်ႉၸိူဝ်းသႃႇမႃးယူႇၼႂ်းမိူင်းတႆးၵေႃႈ လိုမ်းပီႈငႄႈပီႈၼွင်ႉတႆးသေ ၸတ်းႁဵတ်းဝႆႉ မႃးတၢင်းလင်။ ၵိၼ်ၼမ်ႉၼႃႇ ၵိၼ်ၼမ်ႉၼႃႇ။ ၵူၼ်းၶဝ်ႈပွႆးၼႆႉၵေႃႈ ဢွၼ်ၵၼ်ဢဝ်သၢင်ႇလွင်းသေ ၵႃႈလဵပ်ႈၵွင်မွင်းၼႆႉ ပဵၼ်ဢၼ်လီၵျေႃႇလီသိူဝ်းတႄႉတႄႉၼႆၶႃႈ။ ၸဵမ်ၽီသၢင်သတ်းၵူၼ်းၼႆၵေႃႈ တေဢွၼ်ၵၼ်သႃႇထု ဢၼုမေႃးတၼႃႇၸွမ်းယူႇ။ ပေႃးဝႃႈႁၼ်ဝီႇတီႇဢူဝ်ႇႁူဝ်ၼႆႉၼႆ ၶႃႈယုမ်ႇသႂ်ႇယူႇ သဵင်သုၵ်ႉသၵ်ႉ တေဢဝ်တင်းၶေႃႈၵႂၢမ်းယွၼ်းသူးပၼ် ပီႈပီႈၼွင်ႉၼွင်ႉႁဝ်းၶဝ် ၶိုၼ်းမႃးၶဝ်ႈႁူမ်ႈပၢင်ပွႆးလႄႈသင် ၶိုၼ်းလႆႈမႃးၶဝ်ႈႁူမ်ႈပၢင်ပွႆးလႄႈသင် ၵုသူဝ်ႇၼမ်ႉတွၼ်းၽွၼ်းလီ မၼ်းႁႂ်ႈလႆႈပဵၼ်ပဵင်းၵၼ် ၸဵမ်ပီၸဵမ်သၢင် ၸဵမ်သတ်းၸဵမ်ၵူၼ်း